မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 27 လိူၼ်ထူၼ်ႈ 4 ပီ 2026။ ၼႂ်းတွၼ်ႈၼႆႉ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းၾူၼ်လူမ်း တီႈၼႂ်းမိူင်းတႆးလႄႈ မိူင်းထႆးၶႃႈၼေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ မႃးထွမ်ႇတူၺ်းၶၢဝ်ႇတီႈမိူင်းထႆးဢွၼ်တၢင်း။ မိူဝ်ႈဝၼ်းထီႉ 26 လိူၼ်ထူၼ်ႈ 4 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၾၢႆႇၾိင်ႈၾႃႉရႃႇသီႇ လႆႈပိုၼ်ၽၢဝ်ႇဝႃႈ ၼႂ်းဝၼ်းထီႉ 28 လိူၼ်ထူၼ်ႈ 4 တေႃႇထိုင်ဝၼ်းထီႉ 1 လိူၼ်ထူၼ်ႈ 5 ပီ 2026 ၼႆႉ တီႈမိူင်းထႆးပွတ်းတွၼ်ႈၼိူဝ် မီးတိုဝ်ႉတၢင်းတီႈလူမ်းလႅင်ႉလူင်တေၶဝ်ႈ တေမီးၾူၼ်လူင် လူမ်းလူင် မၢၵ်ႇႁဵပ်းတူၵ်းလႄႈ ၾႃႉၽႃႇၸိူဝ်းၼႆႉ မၢင်တီႈမၢင်တွၼ်ႈၼႆၶႃႈဢေႃႈ။ ၵွပ်ႈၼၼ်လႄႈ ယွၼ်းႁႂ်ႈပီႈၼွင်ႉၶဝ် ၾၢင်ႉသတိ ၽေးသၽႃႇဝ ၼႂ်းပွၵ်ႈၵမ်းၼႆႉသေၵမ်း။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း တီႈၼႂ်းမိူင်းတႆး မိူင်းႁူမ်ႈတုမ်ၼေႃႈ။ မိူဝ်ႈဝၼ်းထီႉ 26 လိူၼ်ထူၼ်ႈ 4 ပီ 2026 ၼႆႉၶႃႈ ယူႇတီႈၾၢႆႇၾိင်ႈၾႃႉရႃႇသီႇ တီႈၼႂ်းမိူင်းႁူမ်ႈတုမ်ၵေႃႈ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ ထႅင်ႈၶၢဝ်းတၢင်း 5 ဝၼ်းၼႆႉ မီးတိုဝ်ႉတၢင်းဝႃႈ ၾူၼ်လူမ်းလူင်ၼႆႉ တေၸၢင်ႈမႃးတီႈ ၸႄႈမိူင်းၶၢင် ၸႄႈၵႅင်း ပေႃးယဝ်ႉၵေႃႈ မိူင်းတႆးပွတ်းႁွင်ႇ ဝႃႈၸိူင်ႉၼႆၶႃႈဢေႃႈ။ တေၸၢင်ႈမီးၾူၼ်လူင် လူမ်းလူင် မၢၵ်ႇႁဵပ်းတူၵ်းလႄႈ ၾႃႉၽႃႇၸိူဝ်းၼႆႉ မၢင်တီႈမၢင်တွၼ်ႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ DVB ဢွၵ်ႇဝႆႉၶႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇမႃးလဵပ်ႈႁဵၼ်းတူၺ်း 10 လွၵ်းလၢႆး ႁပ်ႉမိုဝ်းၼမ်ႉထူမ်ႈၼမ်ႉၼွင်း လိၼ်ၵူၼ်ႇလိၼ်ပင်းၼႆၶႃႈ။ မိူဝ်ႈလဵဝ်ၼႆႉၵေႃႈ လၢႆလၢႆပိုၼ်ႉတီႈၵေႃႈ ၾူၼ်မႃး မၢင်ပိုၼ်ႉတီႈၵေႃႈ တိုၵ်ႉတေမႃးလႄႈ ၸိူဝ်းၼႆႉၶႃႈၼေႃႈ။ ႁဝ်းၶႃႈသမ်ႉ ၵိုင်ႇလီလႆႈႁူႉလႆႈႁၢင်ႈႁႅၼ်းႁပ်ႉမိုဝ်းၸိူင်ႉႁိုဝ်ၽွင်ႈ ၼင်ႇႁိုဝ်တေၸၢင်ႈလူတ်းယွမ်းလႆႈ လွင်ႈလူႉလွင်ႈသုမ်းၼၼ်ႉၶႃႈၼေႃႈ။ ၶေႃႈထီႉ 1 ၶႃႈ တိတ်းတၢမ်းထွမ်ႇၶၢဝ်ႇငၢဝ်းယူႇတႃႇသေႇၶႃႈ။ မိူၼ်ၸိူင်ႉၼင်ႇ ၶၢဝ်ႇၾိင်ႈၾႃႉရႃႇသီႇ ၾူၼ်လူင်တေမႃးတီႈလႂ် တၢင်းလႂ် ဝႃႈသင်ဝႃႈၸိူဝ်းၼႆႉ ယွၼ်ႉၵွပ်ႈပိူဝ်ႈဝႃႈ ၼမ်ႉထူမ်ႈဢၼ်ဝႃႈၼႆႉ မၼ်းၵေႃႈလီၵူဝ်လီၵၢၵ်ႇဝႆႉယူႇၼင်ႇၵဝ်ႇၶႃႈၼႃႇ။ ပိူင်လူင်မၼ်း ပီႈၼွင်ႉၶႃႈ ၸိူဝ်းဢၼ်ယူႇႁိမ်းပၢၼ်းတၢပ်ႈလွႆႁႃႉ ယူႇႁိမ်းၵႄႈၼမ်ႉႁႃႉ လႄႈၸိူဝ်းၼႆႉၼေႃႈ။ ၶေႃႈထီႉ 2 ၶႃႈ ႁႂ်ႈလႆႈႁၢင်ႈႁႅၼ်းဝႆႉ ၶူဝ်းၶွင်ၶိူင်ႈၸႂ်ႉတိုဝ်း မိူၼ်ၸိူင်ႉၼင်ႇ ဝႂ်ၵပ်းတူဝ်ၶႃႈၼေႃႈ မၢတ်ႈၽူင်တိၼ်ဝႃႈ ဝႂ်မုင်ႉႁေႃႁိူၼ်းဝႃႈ ဝႂ်ပၢၼ်ယေးငိုၼ်းဝႃႈ ဝႂ်ၵိူတ်ႇဝႃႈ ၸိူဝ်းၼႆႉၼႆၶႃႈ။ ႁႂ်ႈလႆႈဢဝ်သႂ်ႇဝႆႉတီႈၼႂ်းထူင်ပႃးႁႃႉ သႂ်ႇဝႆႉတီႈၼႂ်းသႃႉႁႃႉ တီႈလႂ်သေတီႈတီႈ ႁႂ်ႈ မိူၼ်ၸိူင်ႉဝႃႈ ႁႂ်ႈမၼ်းလွတ်ႈၽေးၼမ်ႉၸိူင်ႉၼႆၼေႃႈ သႂ်ႇထူင်ဝႆႉ လၢႆလၢႆၸၼ်ႉ လၢႆလၢႆထၢပ်ႈ ႁဵတ်းၸိူင်ႉၼႆၵေႃႈလႆႈၶႃႈၼေႃႈ။ ပေႃးဝႃႈၾူၼ်ႁူဝ်ႈၼႆၵေႃႈ ၼင်ႇႁိုဝ်တေဢမ်ႇယမ်းၺႃး၊ ပေႃးဝႃႈၼမ်ႉထူမ်ႈၼႆၵေႃႈ ၼင်ႇႁိုဝ်တေဢမ်ႇထူမ်ႈၺႃးၵေႃႈ ဢဝ်ဝႆႉသုင်ဢိတ်းၼိုင်ႈ ႁဵတ်းၼႆ။ ၵွပ်ႈပိူဝ်ႈဝႃႈ ဝတ်းဝႆႉၸိူင်ႉၼႆၼႆႉ တႃႇႁဝ်းတေၵႂႃႇႁဵတ်းဢၼ်မႂ်ႇလႆႈၶိုၼ်းၵေႃႈ မၼ်းသမ်ႉလႆႈၸႂ်ႉၶၢဝ်းယၢမ်းၼၼ်ႉၼႃႇၼေႃႈ။ ၵမ်းၼႆႉမႃးထႅင်ႈတွၼ်ႈထီႉ 3 ၶႃႈ ႁႂ်ႈလႆႈႁၢင်ႈႁႅၼ်းဝႆႉ မိူၼ်ၸိူင်ႉဝႃႈ မၢႆၾူၼ်း ၾူၼ်းမိုဝ်းထိုဝ်ႁဝ်းၸိူင်ႉၼႆၶႃႈၼႃႇ ထႅမ်ႁႅင်းၾူၼ်းႁႂ်ႈမၼ်းတဵမ်ဝႆႉယူႇတႃႇသေႇ။ မိူဝ်ႈၾႆးမႃးၼၼ်ႉ ပေႃးဝႃႈႁဝ်းမီးပႃႇဝႃႇပႅင်ႉၼႆၵေႃႈ ႁႂ်ႈထႅမ်ႁႅင်းမၼ်းဝႆႉၸိူင်ႉၼႆၶႃႈ။ ပေႃးဝႃႈၾႆးၾႃႉလပ်းမွတ်ႇၵေႃႈ ႁႂ်ႈႁဝ်းၶႃႈၸၢင်ႈဢဝ်မႃးၸႂ်ႉတိုဝ်းလႆႈ။ ၶေႃႈထီႉ 4 ႁၢင်ႈႁႅၼ်းၶၢႆႉဢၼ်ပဵၼ်ၾွၼ်ႇၼီႇၸိူဝ်ႇၶႃႈၼေႃႈ ၽိူၼ်ဝႃႈ ဢမ်ႇၼၼ်ၵေႃႈ သူဝ်ႇၾႃႇဝႃႈ ၶိူင်ႈၸႂ်ႉၶူဝ်းတိုဝ်း ၵဵဝ်ႇၵပ်းလွင်ႈၾႆးၾႃႉလႄႈ ၸိူဝ်းၼႆႉၼႆႉ ဝႆႉပိုၼ်ႉတီႈသုင်။ သင်ၸိူဝ်ႉၼင်ႇႁဝ်းၶႃႈဝူၼ်ႉဝႃႈ ၼမ်ႉလႅပ်ႈတေၸၢင်ႈထူမ်ႈလႆႈ ပေႃးဝႃႈႁဝ်းၶႃႈဝႆႉတီႈၼႆႈဝႃႈ သင်ဝႃႈၸိူဝ်းၼႆႉ ႁဵတ်းၼႆၶႃႈၼႃႇ။ ပေႃးယဝ်ႉၵေႃႈ ယႃႇပေလိုမ်းထွတ်ႇပၢၵ်ႉၾႆး ဢမ်ႇၼၼ်ၵေႃႈ ဢဝ်ၶတ်းဢဝ်လူင်းၶႃႈၼေႃႈ မိူဝ်ႈၽွင်းတီႈႁဝ်းၶႃႈ ၶၢႆႉၵႂႃႇၶၢႆႉမႃးၸိူဝ်းၼႆႉ။ ၶေႃႈထီႉ 5 ၶႃႈ ႁၢင်ႈႁႅၼ်းဝႆႉ ၶိူင်ႈၸႂ်ႉၶူဝ်းတိုဝ်း ပိူဝ်ႈတႃႇႁႄႉၼမ်ႉလႆၶဝ်ႈႁိူၼ်း။ မၢင်တီႈၼႆႉ ပေႃးဝႃႈၼမ်ႉမႃးယဝ်ႉ မၼ်းဢမ်ႇမႃးႁႅင်းၼႆ ႁဝ်းၶႃႈဢဝ်သၢႆးဢၼ်သႂ်ႇၸၢၼ်ၼၼ်ႉ မႃးဝၢင်းဝႆႉၼႆၵေႃႈ မၼ်းၵေႃႈႁႄႉၼမ်ႉလႆ ပေႃးတွၼ်ႈတွၼ်ႈၼိုင်ႈၼႆၶႃႈၼႃႇ။ မၢင်ပွၵ်ႈမၢင်လႂ်ၼႆႉ ၼမ်ႉမႃးႁႅင်းၼႃႇလႃႇယဝ်ႉၼႆ ၵႂႃႇႁႃသၢႆးသမ်ႉပေႃးဢမ်ႇမီးၶႃႈၼေႃႈ။ သၢႆးသႂ်ႇၸၢၼ်ႁေ မႃးတမ်းဝႆႉၼၼ်ႉၶႃႈၼႃႇ မၼ်းၵေႃႈႁႄႉၼမ်ႉလႆ ပေႃးတွၼ်ႈတွၼ်ႈၼိုင်ႈၼႆဢေႃႈ။ ၵမ်းၼႆႉမႃးထႅင်ႈၶေႃႈထီႉ 6 ၶႃႈ လဵပ်ႈႁဵၼ်းဝႆႉ သဵၼ်ႈတၢင်းသၢႆတၢင်း ဢမ်ႇၼၼ်ၵေႃႈ ပိုၼ်ႉတီႈဢၼ်လွတ်ႈၽေး။ သင်ၸိူဝ်ႉၼင်ႇ ႁိူၼ်းတီႈဢၼ်ၸဝ်ႈၵဝ်ႇယူႇသဝ်းဝႆႉၼၼ်ႉ မီးတိုဝ်ႉတၢင်းၸၢင်ႈၺႃးၼမ်ႉထူမ်ႈၼမ်ႉၼွင်းဝႃႈၸိူင်ႉၼႆၼႆၵေႃႈ ႁႂ်ႈႁဝ်းၶႃႈဝူၼ်ႉဝႆႉဝႃႈ ပေႃးဝႃႈၼမ်ႉထူမ်ႈမႃးၼႆ ႁဝ်းတေၵႂႃႇယူႇတီႈလႂ်လႆႈၼႆၼႆဢေႃႈ။ ၶေႃႈထီႉ 7 ၶႃႈ ႁႂ်ႈႁဝ်းၶႃႈတႅမ်ႈမၢႆဝႆႉ မၢႆၾူၼ်း တီႈၵပ်းသိုပ်ႇၾၢႆႇၸွႆႈထႅမ်ၶဝ်။ မိူဝ်ႈႁဝ်းၶႃႈၺႃးၽေးၼႆၵေႃႈ ႁႂ်ႈၸၢင်ႈလႆႈတိတ်းတေႃႇၵပ်းသိုပ်ႇ ယွၼ်းတၢင်းၸွႆႈၶဝ်လႆႈ။ ၶေႃႈထီႉ 8 ၶႃႈ ႁႂ်ႈငိူင်ႉလွင်ႈၵႂႃႇလုၺ်းၼမ်ႉ လွင်ႈၵႂႃႇလဵၼ်ႈၼမ်ႉ ပေႃးယဝ်ႉၵေႃႈ လွင်ႈၵႂႃႇတိူဝ်ႉလဵၵ်း ၵႂႃႇသဝ်ၾႆးဝႃႈ ယဝ်ႉၵေႃႈ ႁၢဝ်းၶူဝ်ဝႃႈ ၸိူဝ်းၼႆႉၶႃႈ။ ၵွပ်ႈပိူဝ်ႈဝႃႈ ၸၢင်ႈမီးတိုဝ်ႉတၢင်း ၺႃးၾႆးၾႃႉလုတ်ႇလႆႈၼႆ ၶေႃႈထီႉပႅတ်ႇၼႆႉ မၼ်းယၢမ်ႈမီးၶၢဝ်ႇငၢဝ်းဢွၵ်ႇမႃးယဝ်ႉၶႃႈၼႃႇ။ မၢင်ၵေႃႉၼႆႉ ပႆဝႆႉယူႇၸွမ်းတၢင်းၶႃႈၼေႃႈ ဢမ်ႇၼၼ်ၵေႃႈ ၶီႇလူတ်ႉၶိူင်ႈႁႃႉသင်ႁႃႉၼႆႉ ၵႂႃႇၵိုတ်းသေၵေႃႈ ဢဝ်မိုဝ်းၼႆႉ ၵႂႃႇတၢဝ်းတီႈ ဢၼ်ပဵၼ်ႁၢဝ်းၶူဝ်ႁႃႉ ၵႂႃႇၸုၵ်းၸမ် ၵႂႃႇတိူဝ်ႉႁႂ်ႈသဝ်ၾႆးလႄႈ ၸိူဝ်းၼႆႉသေၵေႃႈ ၺႃးၾႆးၾႃႉလုထိုင်တီႈပေႃးလူႉသဵင်ႈ ၸိူဝ်းၼႆႉၵေႃႈ သမ်ႉမီးၼႆဢေႃႈ။ ဢၼ်ၼႆႉၵေႃႈ ၶႂ်ႈယွၼ်းႁႂ်ႈပီႈၼွင်ႉၶဝ်ၾၢင်ႉၼမ်ၼမ်ၶႃႈၼႃႇ။ ၶေႃႈထီႉၵဝ်ႈၶႃႈ ႁႂ်ႈလႆႈယူႇႁၢင်ႇၵႆၵၼ်တင်း ႁိူၼ်းတိုၵ်းတီႈဢၼ်ဢမ်ႇၵႅၼ်ႇၶႅင် သုမ်ႉသွင်ႇလႄႈ ၸိူင်ႉၼႆ။ မိူဝ်ႈၽွင်းတီႈၾူၼ်လူင်လူမ်းလူင်မႃးၼႆႉ မၼ်းၸၢင်ႈမႃးၽတ်ႉ ဢၼ်ပဵၼ်မႆႉဝႃႇ လင်ၶႃးဝႃႇ ၸိူင်ႉၼႆ ၽတ်ႉသႂ်ႇႁဝ်းလႆႈ ၸိူင်ႉၼႆၼေႃႈ ဢမ်ႇၼၼ်ၵေႃႈ လူမ်ႉတဵင်လႆႈၼႆဢေႃႈ။ ၶေႃႈထီႉ 10 ၶႃႈ သင်ၸိူဝ်ႉၼင်ႇဝႃႈ မီးလူမ်းလႅင်ႉလူင်ၶဝ်ႈမႃးပေႃးၼႆၸိုင်ၼႆ မိူဝ်ႈၽွင်းတီႈႁဝ်းယူႇဝႆႉတီႈၼႂ်းႁိူၼ်းၼၼ်ႉ ႁႂ်ႈလႆႈႁိမ်ၼႅတ်ႈ ပိၵ်ႉၽၵ်းတူႁူဝ်းလႅင်း ၽၵ်းတူႁိူၼ်း ၵမ်းလဵဝ် ပိူဝ်ႈတႃႇႁႄႉၵင်ႈၽေးဝႃႈသင်ဝႃႈ ၸိူဝ်းၼႆႉၼႆဢေႃႈ။ မိူဝ်ႈၽွင်းတီႈႁဝ်းၶႃႈပိၵ်ႉယဝ်ႉ ယႃႇမူတ်းယဝ်ႉၵေႃႈ ယႃႇပေၵႂႃႇငွၵ်ႈတီႈၽၵ်းတူႁႃႉ ၽၵ်းတူႁူဝ်းလႅင်းႁႃႉ ယဝ်ႉၵေႃႈ တူၺ်းၾႃႉၽႃႇ ၽႃႉသႅၼ်ၾႃႉလင်ၼႆၶႃႈၼေႃႈ။ ဢမ်ႇသင်ထုၵ်ႇၵူဝ်ၾႃႉၼႆႉ ၽႃႇၶဝ်ႈမႃးလႆႈၼႆၼႃႇ။ ၶေႃႈမုၼ်းတူဝ်ၼႆႉ ၶႃႈလႆႈပိၼ်ႇမႃးတီႈ ႁွင်ႈၵၢၼ်ၶၢဝ်ႇထႆးရတ်ႉဢွၵ်ႇဝႆႉၶႃႈ။ ၵမ်းၼႆႉၶႃႈ တေယွၼ်းဢွၼ်ပီႈၼွင်ႉႁဝ်းၶႃႈ မႃးထွမ်ႇတူၺ်း ၶၼ်ၶမ်း ၶၼ်လႅၵ်ႈငိုၼ်း ၼႂ်းဝၼ်းမိူဝ်ႈၼႆႉဢိတ်းၼိုင်ႈၼေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း ၶၼ်ၶမ်းတီႈၼႂ်းမိူင်းထႆး ဢွၼ်တၢင်းၶႃႈၼေႃႈ။ ၶၼ်ၶမ်းတီႈၼႂ်းမိူင်းထႆးၼႆႉ ပေႃးဝႃႈပီႈၼွင်ႉႁဝ်းၶႃႈ မီးသေၵႂႃႇၶၢႆၶမ်းတႅင်ႈၶႃႈၼေႃႈ 1 ဝၢတ်ႇၼႆႉ တေၶၢႆလႆႈယူႇ 72,000 တဵမ်။ ပေႃးဝႃႈၵႂႃႇသိုဝ်ႉၼႆၵေႃႈ တေလႆႈပၼ်ယူႇ 72,200။ ၶမ်းႁၢင်ႈၶိူင်ႈ ပေႃးဝႃႈႁဝ်းၶႃႈ မီးသေၵႂႃႇၶၢႆ 1 ဝၢတ်ႇၼႆႉ တေၶၢႆလႆႈယူႇ 75,000 ပၢႆ ဢေႃႈ 70,554။ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 73,000 တဵမ်ၶႃႈ။ ၶၼ်လႅၵ်ႈငိုၼ်းၶႃႈၼေႃႈ 1 တေႃႇလႃႇဢမေႇရိၵၼ်ႇၼႆႉ လႅၵ်ႈလႆႈငိုၼ်းထႆး 32.40 ၼႆဢေႃႈၶႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၶၼ်လႅၵ်ႈငိုၼ်း ၶၼ်လႅၵ်ႈငိုၼ်းၼေႃႈ။ ဢေႃႈၶႃႈ ၶၼ်လႅၵ်ႈငိုၼ်းၼႆႉ ပေႃးဝႃႈႁဝ်းၶႃႈမီးဝႆႉငိုၼ်းၼွၵ်ႈမိူင်းသေၵေႃႈ ႁဝ်းၶႃႈတေလႅၵ်ႈငိုၼ်းမၢၼ်ႈၼႆႉၼႃႇ 1 တေႃႇလႃႇဢမေႇရိၵၼ်ႇၼႆႉ တေလႅၵ်ႈလႆႈယူႇ 4,200၊ 1 ယူႇရူဝ်ႇ တေလႅၵ်ႈလႆႈ 4,920၊ 1 တေႃႇလႃႇသိင်ႇၵပူဝ်ႇ လႅၵ်ႈလႆႈ 3,230၊ 1 ယႂၼ်ႇ လႅၵ်ႈလႆႈ 614၊ 1 တေႃႇလႃႇဢေႃႉသထရေးလီးယႃး လႅၵ်ႈလႆႈ 3,000 ပၢႆ 1 ပျႃး။ ပေႃးဝႃႈႁဝ်းၶႃႈမီးငိုၼ်းမၢၼ်ႈသေ ႁဝ်းတေၵႂႃႇလႅၵ်ႈငိုၼ်းၼွၵ်ႈမိူင်း 1 တေႃႇလႃႇဢမေႇရိၵၼ်ႇ တေလႆႈပၼ်ယူႇ 4,310၊ 1 ယူႇရူဝ်ႇ တေလႆႈပၼ်ယူႇ 5,050၊ 1 တေႃႇလႃႇသိင်ႇၵပူဝ်ႇ တေလႆႈပၼ်ယူႇ 3,330၊ 1 ယႂၼ်ႇ တေလႆႈပၼ်ယူႇ 630၊ 1 တေႃႇလႃႇဢေႃႉသထရေးလီးယႃး တေလႆႈပၼ်ယူႇ 3,081 ၼႆၶႃႈ။ ၵမ်းၼႆႉ ပေႃးဝႃႈႁဝ်းၶႃႈမီးငိုၼ်းထႆး တေလႅၵ်ႈငိုၼ်းမၢၼ်ႈ 1 သႅၼ်ၼႆႉ တေလႆႈပၼ်ယူႇ 770။ မိူဝ်ႈဝႃႈႁဝ်းၶႃႈမီးငိုၼ်းမၢၼ်ႈ လႅၵ်ႈငိုၼ်းထႆးသမ်ႉ 1 သႅၼ်ၼႆႉ တေလႅၵ်ႈလႆႈငိုၼ်းထႆးယူႇ 750 ၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈသမ်ႉမႃးထွမ်ႇတူၺ်း ၶၼ်ၶမ်း ၶၼ်ၶမ်းတီႈၼႂ်းမိူင်းတႆး မိူင်းႁူမ်ႈတုမ်ၶႃႈၼေႃႈ။ ၶမ်းတႅင်ႈၶႃႈ ၶမ်းတႅင်ႈၼေႃႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ၵျၢပ်ႈၼႆႉ တေၶၢႆလႆႈယူႇ 10,580,000၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 10,680,000 ၶႃႈ။ ၶမ်းႁၢင်ႈၶိူင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ၵျၢပ်ႈၼႆႉ တေၶၢႆလႆႈယူႇ 9,960,000၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 10,060,000 ၼႆဢေႃႈ။ ဢၼ်ၼႆႉပဵၼ်ၶၼ်ၶမ်းတီႈၼႂ်းမိူင်းတႆး မိူင်းႁူမ်ႈတုမ်ၼႆၶႃႈ။ ဢဝ်မႃးတူၺ်း သႅၼ်းပၢၼ်မႂ်ႇ ၶမ်းတႅင်ႈ ပေႃးဝႃႈႁဝ်းၶႃႈမီးသေၵႂႃႇၶၢႆ 1 ၵျၢပ်ႈၼႆႉ တေၶၢႆလႆႈယူႇ 10,400,000 တဵမ်၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 10,500,000 တဵမ်။ ၶမ်းႁၢင်ႈၶိူင်ႈ ပေႃးဝႃႈႁဝ်းမီးသေၵႂႃႇၶၢႆ 1 ၵျၢပ်ႈၼႆႉ တေၶၢႆလႆႈယူႇ 9,790,000၊ ပေႃးဝႃႈၵႂႃႇသိုဝ်ႉသမ်ႉ တေလႆႈပၼ်ယူႇ 9,900,000 တဵမ်ၼႆၶႃႈ။ ၼႆႉၵေႃႈပဵၼ်ၶၼ်ၶမ်းတီႈၼႂ်းမိူင်းတႆး မိူင်းႁူမ်ႈတုမ်ၼႆၶႃႈ။ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉတီႈႁပ်ႉထွမ်ႇ ပၼ်ဢဵၼ်ပၼ်ႁႅင်းၶႃႈၼေႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ် တွင်ႈတၵ်ႉၵၼ်မႃးလႆႈၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၵူႈၵေႃႉၶႃႈၼေႃႈ။ မႂ်ႇသုင်ၶႃႈ။